ၵုတ်ႉပၢႆႉ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ။ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇထွမ်ႇတူၺ်း သိုၵ်းပိုၼ်း ၸၢႆးၽူႈလဵၼ်ႈမၢၵ်ႇၼင် တီႈမီးၸိုဝ်ႈဝႃႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ ၼႆၶႃႈဢေႃႈ။ ဢွၼ်တၢင်းသုတ်း ၸူဝ်ႈၵႃႈႁဝ်းၶႃႈ ပႆႇၵႂႃႇထွမ်ႇၸွမ်းၵၼ်ၼႆၵေႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈၽွင်ႈ ၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈ။ ပူၼ်ႉမႃး မိူဝ်ႈဝၼ်းဢႃးတိတ်ႉ ဝၼ်းထီႉ 4 လိူၼ်ထီႉ 6 ပီ 2023 ပဵၼ်ပၢင်ၶႄႉၶဵင်ႇ မၢၵ်ႇၼင် ဢီႇတလီႇ သီႇရီႇဢေႇ ပွႆးၸႅၼ်ႇထီႉ 38 ယဝ်ႉၵေႃႈ ပဵၼ်ပွႆးၸႅၼ်ႇၵမ်းလိုၼ်းသုတ်း ၼႂ်းပီ 2023 ၼႆႉ ၼႆၶႃႈၼေႃႈ။ ၼႂ်းပွႆးၸႅၼ်ႇထီႉ 38 ၼႆႉၵေႃႈ ပဵၼ် ဢေႇသီႇမီႇလၢၼ်ႇ တေၺႃးၵၼ်တင်း ဝေႇရူဝ်ႇၼႃႇလႄႈ ဢွၼ်တၢင်းတီႈပႆႇၶႄႉၶဵင်ႇၵၼ်ၼၼ်ႉၵေႃႈ လႆႈႁဵတ်းပၢင်ပွႆးႁပ်ႉတွၼ်ႈ မိူၼ်ၸိူင်ႉၼင်ႇ ၸၢႆးၽူႈလဵၼ်ႈမၢၵ်ႇၼင် တီႈမီးၸိုဝ်ႈဝႃႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ ဢၼ်ပဵၼ်ထႅဝ်ၼႃႈၶွင်ၸုမ်း ဢေႇသီႇမီႇလၢၼ်ႇ လႆႈမႃးၵၢဝ်ႇမွၵ်ႇလၢတ်ႈၶေႃႈၵႂၢမ်း ၵိုတ်းလိုဝ်ႈၵၢၼ်လဵၼ်ႈမၢၵ်ႇၼင် ၼႂ်းတူင်ႇဝူင်းၵၢၼ်ၾုတ်ႉပေႃးၼႆႉ ၵႂႃႇတေႃႇၼႃႈ ၽူႈပၼ်ႁႅင်းတင်းၼမ်ယူႇ ၼႆၶႃႈဢေႃႈ။ ၶဝ်လႆႈၵိုတ်းလိုဝ်ႈၵၢၼ်လဵၼ်ႈမၢၵ်ႇၼင် ၼႂ်းတူင်ႇဝူင်းၵၢၼ်ၾုတ်ႉပေႃးၼႆႉၵႂႃႇ ဢႃႇယုၶဝ်ၵေႃႈမီး 41 ပီ ပီၼႆႉလႄႈ ၶၢဝ်းတၢင်းၵၢၼ်လဵၼ်ႈမၢၵ်ႇၼင်ၶဝ် 24 ပီၼႆႉ ဝႃႈမီးဢီႈသင်ၽွင်ႈ ၼႆၶႃႈၼေႃႈ။ သိုၵ်းပိုၼ်း ၸၢႆးၽူႈလဵၼ်ႈမၢၵ်ႇၼင် တီႈမီးၸိုဝ်ႈဝႃႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉၼႆႉ ပေႃးပဵၼ်ၽၢႆႇမၢၼ်ႈၶဝ်ၼၼ်ႉ ၶဝ်ၵေႃႈတေႁွင်ႉဝႃႈ ၽယဵၼ်ၸီး သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ၊ ပေႃးပဵၼ်ၽၢႆႇထႆးၶဝ်ၼၼ်ႉၵေႃႈ တေႁွင်ႉဝႃႈ ၽြႃးၸဝ်ႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ ၼႆၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶႃႈတေမႃးႁွင်ႉၸိုဝ်ႈဝႃႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ ၼႆယူဝ်းယူဝ်းၵူၺ်းၶႃႈၼေႃႈ။ ၶုၼ်ပေႃႈၶုၼ်မႄႈၶဝ် ပဵၼ်ၸၢဝ်းပေႃႉသၼီးယႃး ယဝ်ႉၵေႃႈ ပၢႆႈၽေးသိုၵ်းမႃးယူႇၼႂ်းမိူင်းသဝီႇတိၼ်ႇလႄႈ လႆႈမီးလုၵ်ႈၸွမ်းၵၼ်ၵေႃႈ ပဵၼ်ၸၢႆးတီႈမီးၸိုဝ်ႈဝႃႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉ ၼႆၶႃႈလႄႈၼေႃႈ။ လူၺ်ႈၵၢၼ်ပၢႆႈမႃးယူႇၼႂ်းမိူင်းပိူၼ်ႈလႄႈ ႁဵတ်းႁႂ်ႈၼႃႈႁိူၼ်းၶဝ်ၼၼ်ႉၵေႃႈ ဢမ်ႇပေႃးတဵမ်ထူၼ်ႈ လွင်ႈငိုၼ်းတွင်းလႄႈ ပေႃႈမႄႈၶဝ်ၼၼ်ႉၵေႃႈ ပဵၼ်ၵူၼ်းႁဵတ်းႁႃၸဝ်ႉၵိၼ်ၶမ်ႈ။ ၵူၺ်းၼႃႇ သလႃႇတၢၼ်ႇၼႆႉ သမ်ႉပဵၼ်လုၵ်ႈဢွၼ်ႇတီႈဝႃႈယၢပ်ႇ ႁဵတ်းႁႂ်ႈၶုၼ်မႄႈၶဝ်ၼၼ်ႉ လႆႈပွင်ႉထႃႇလႃႇယူႇတႃႇသေႇလႄႈ ဝၢႆးမႃးၼၼ်ႉၵေႃႈ ၼႃႈႁိူၼ်းၶဝ်ၵေႃႈ လႆႈတႅၵ်ႇၵၼ်။ ယွၼ်ႉဝႃႈ ၶုၼ်မႄႈၶဝ်ၼၼ်ႉ မီးတၢင်းၽိတ်းဝႆႉသေလွင်ႈလႄႈ ထုၵ်ႇၸဝ်ႈၼႃႈတီႈၶဝ် တီႉၺွပ်းသႂ်ႇၶွၵ်ႈၵႂႃႇ။ ဝၢႆးသေၼၼ်ႉမႃးၵေႃႈ ၵိုတ်းၶဝ်သွင်ၵေႃႉပေႃႈလုၵ်ႈၵူၺ်း ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶုၼ်ပေႃႈၶဝ်ၼၼ်ႉ ပဵၼ်ၵူၼ်းတီႈၵိၼ်လဝ်ႈၵိၼ်ပီႇယႃႇလႄႈ မိူဝ်ႈလႂ် သလႃႇတၢၼ်ႇ တွင်ႉမႆႈမႃး ၽုၺ်ႇတူၺ်းၼႂ်းတူႈယဵၼ်ၵေႃႈ ဢမ်ႇတွၼ်ႈမီးၶဝ်ႈၽၵ်း ဢမ်ႇတွၼ်ႈမီးၼမ်ႉဝၢၼ် ဢမ်ႇတွၼ်ႈမီးၶဝ်ႈမုၼ်းလႄႈ ၵွႆးမီးတႄႇလဝ်ႈပီႇယႃႇ သမ်ႉပေႃးတဵမ်တူႈယဵၼ်ဝႆႉယူႇ။ ၵူၺ်းၼႃႇ ၶုၼ်ပေႃႈၶဝ်ၼၼ်ႉ ပဵၼ်ၵူၼ်းတီႈႁၵ်ႉလုၵ်ႈလႄႈ မၢင်ပွၵ်ႈၵေႃႈ ပၼ်ငိုၼ်းၼမ်ၼမ်သေ ႁႂ်ႈလုၵ်ႈၼၼ်ႉၵႂႃႇသိုဝ်ႉၵိၼ်ၵေႃႉလဵဝ်။ ပေႃးမိူဝ်ႈၶဝ်ၵေႃႉယႂ်ႇၶိုၼ်ႈမႃး ႁဵတ်းၼၼ်ၵေႃႈ လႆႈထုၵ်ႇသူင်ႇၶိုၼ်ႈႁူင်းႁဵၼ်းသေ မီးယူႇဝၼ်းၼိုင်ႈ ၼႂ်းႁူင်းႁဵၼ်းလင်ၼၼ်ႉ ၶူးသွၼ်ၶဝ်မွၵ်ႇဝႃႈ ႁႂ်ႈတႅမ်ႈလွင်ႈဢၼ်ၸဝ်ႈၵဝ်ႇၶႂ်ႈပဵၼ် ဢမ်ႇၼၼ်ၵေႃႈ ႁွင်ႉဝႃႈ လွင်ႈၼွၼ်းၽၼ်ၼၼ်ႉ ၶိုၼ်ႈမႃးဝႃႈ ၼႂ်း 5 ပီတၢင်းၼႃႈၼၼ်ႉ လုၵ်ႈႁဵၼ်းၶဝ်ၶႂ်ႈပဵၼ်ဢီႈသင်ၼႆလႄႈ လုၵ်ႈႁဵၼ်းၵမ်ႈပႃႈၼမ်ၸိူဝ်းၼၼ်ႉၵေႃႈ တေတွပ်ႇပဵၼ်သဵင်လဵဝ်ၵၼ်ၵမ်ႈပႃႈၼမ်လႄႈ မီးသလႃႇတၢၼ်ႇၵေႃႉလဵဝ် တီႈတွပ်ႇဢမ်ႇမိူၼ်ပိူၼ်ႈ။ လုၵ်ႈဢွၼ်ႇႁဵၼ်းၶဝ်ၸိူဝ်းၼၼ်ႉၵေႃႈ လႆႈတွပ်ႇဝႃႈ ၶႂ်ႈပဵၼ်ၵူၼ်းမီးငိုၼ်း ဢမ်ႇၼၼ်ၵေႃႈ ၶႂ်ႈပဵၼ်သထေး ၶႂ်ႈပဵၼ်ၸဝ်ႈၶွင်ၶွမ်ႇပၼီႇ ဢမ်ႇၼၼ်ၵေႃႈ ပေႃးယိူင်းဢၢၼ်းသုင်သုင်ၵေႃႈဝႃႈ ၶႂ်ႈပဵၼ်လုင်းပွင်ၸိုင်ႈ ၸိူဝ်းၼႆႉယဝ်ႉ။ ၵူၺ်းၼႃႇ ၸၢႆးတီႈမီးၸိုဝ်ႈဝႃႈ သလႃႇတၢၼ်ႇၼၼ်ႉ ၶဝ်တွပ်ႇဝႃႈ ၶဝ်ဢၢၼ်းပဵၼ်ၽူႈလဵၼ်ႈမၢၵ်ႇၼင်ၵတ်ႉၶႅၼ်ႇ ယဝ်ႉၵေႃႈ မီးလၢႆးလႆႈတီႈမိူင်းဢီႇတလီႇၼၼ်ႉ ၼႆၶႃႈဢေႃႈ။ ထိုင်မႃးဝၼ်းမိူဝ်ႈၼႆႉ လွင်ႈယိူင်းဢၢၼ်းဢၼ်လူမ်းလူမ်းလႅင်းလႅင်း ဢၼ်ၶဝ်လၢတ်ႈၼႄၶုၼ်ၶူးၼႂ်းဝၼ်းၼၼ်ႉၵေႃႈ ပဵၼ်လွင်ႈတႄႉၵႂႃႇ။ ၶဝ်လႆႈယၢင်ႈၶဝ်ႈတူင်ႇဝူင်းၵၢၼ်လဵၼ်ႈမၢၵ်ႇၼင် မိူဝ်ႈပီ 1999 ၶဝ်လႆႈၶဝ်ႈပဵၼ်ၸုမ်းဢၵႅတ်ႇတမီႇ မဝ်ႇမူဝ်ႇ FC ၼႂ်းမိူင်းသဝီႇတိၼ်ႇၼၼ်ႉယူႇယဝ်ႉ။ မၼ်းမီးယူႇပွႆးၼိုင်ႈ တီႈၸုမ်းၶဝ်ၼၼ်ႉ သုမ်းထိုင်ပဵၼ် 3-0 ၼႂ်းတွၼ်ႈၼိုင်ႈၼၼ်ႉလႄႈ ယွၼ်ႉပိူဝ်ႈဝႃႈ ၼႂ်းလၢႆးဢပ်ႉၽူႈလဵၼ်ႈၼၼ်ႉ ဢမ်ႇပႃးၸိုဝ်ႈသလႃႇတၢၼ်ႇလႄႈ ၵူၺ်းလႆႈၼင်ႈပႂ်ႉယူႇတီႈတၢင်ႇၼင်ႈတူဝ်ၵူၼ်းပုတ်ႈၼၼ်ႉၵူၺ်း။ ဝၢႆးသေၼၼ်ႉ ၶဝ်ၵေႃႈယိူၼ်ႉၸႂ်တူၺ်းဢမ်ႇလႆႈလႄႈ ၶဝ်ၵေႃႈလႆႈၶဝ်ႈမႃးထၢမ်ႁူဝ်ၼႃႈၽူႈၸတ်းၵၢၼ်ၸုမ်းဝႃႈ ႁဵတ်းသင်လႄႈ ၸဝ်ႈဢမ်ႇသူင်ႇၶႃႈလူင်းလႃႇ ၸဝ်ႈယွင်ႇယဝ်ႉႁႃႉ ၼႆသေ ဢၼ်ပဵၼ်ႁူဝ်ၼႃႈၽူႈၸတ်းၵၢၼ်ၸုမ်းၼၼ်ႉၵေႃႈ ၶိုၼ်းမႄးတွပ်ႇဝႃႈ ၸႂ်ယဵၼ်ယဵၼ် ဢၢႆႈၼွင်ႉ မႂ်းတိုၼ်းတေလႆႈလူင်း ၼႆသေလႄႈ ဝၢႆးသေၼၼ်ႉ တေႃႇမႃးၼႂ်းတွၼ်ႈလင် သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉၵေႃႈ လႆႈလူင်းလဵၼ်ႈ။ ၼႂ်းပွႆးၼၼ်ႉၵေႃႈ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉၵေႃႉလဵဝ် လႆႈသၢင်ႈၵႂႃႇပႅတ်ႇလုၵ်ႈလႄႈ ပႃးဢဝ်ၸုမ်းၶဝ်ၼၼ်ႉၵေႃႈ ပေႉၵႂႃႇ 8-3။ ဝၢႆးသေယဝ်ႉ ပၢင်ၶႄႉၶဵင်ႇၵႂႃႇယဝ်ႉ ဢၼ်ပဵၼ်ႁူဝ်ၼႃႈၽူႈၸတ်းၵၢၼ်ၸုမ်းလႄႈ တင်းဢူၺ်းၵေႃႉၼႂ်းၸုမ်း လႆႈဢွၼ်ၵၼ်မႃးထၢမ်ဝႃႈ မႂ်းၵိၼ်သင် မႂ်းသၢင်ႈၵူဝ်းပေႉၶႅၼ်ႇ ၼႆသေ သလႃႇတၢၼ်ႇ ဢီႇပရႃႇႁီႇမူဝ်ႇဝိတ်ႉၵေႃႈ လႆႈတွပ်ႇဝႃႈ ၶႃႈဢမ်ႇမီးသင်လေႃႇ ၶႃႈမီးလွင်ႈယုမ်ႇယမ်ၼႂ်းတူဝ်ဝႃႈ ၶႃႈတေဢၢၼ်းႁဵတ်းလႆႈၵေႃႈ ၵႃႈၼၼ်ႉၵူၺ်း ၼႆၶႃႈဢေႃႈ။ ဝၢႆးသေၼၼ်ႉ တေႃႇမႃး ၽီတိၼ်ၶဝ်ၵေႃႈ လႆႈၶိုၼ်ႈမႃးၵမ်ႈသၢင်ႈသၢင်ႈလႄႈ ပဵၼ်တီႈဢၼ်ၸုမ်းယႂ်ႇၼႂ်းယူးရူပ်ႉၶဝ် လႆႈပၵ်းတႃပႂ်ႉတူၺ်းယူႇဢမ်ႇၽၢတ်ႇ။ ဝၢႆးသေၼၼ်ႉ တေႃႇမႃး လႆႈထုၵ်ႇၸုမ်း ဢေႇၸႅတ်ႉၶဝ် မႃးသိုဝ်ႉတူဝ်ၵႂႃႇ မိူဝ်ႈပီ 2001 တေႃႇထိုင်ပီ 2004 ၶဝ်လႆႈလူင်းလဵၼ်ႈပၼ်တင်းမူတ်း 74 ပွႆးလႄႈ ယဝ်ႉၵေႃႈ သၢင်ႈလႆႈထိုင် 48 ၵူဝ်း ယဝ်ႉၵေႃႈ ဢွၼ်ဢဝ်ၸုမ်း ဢေႇၸႅတ်ႉၼၼ်ႉ လႆႈထႅၼ်ႈၵွၵ်းသူးထိုင်ပဵၼ်သီႇပွၵ်ႈ။ ဝၢႆးသေၼၼ်ႉ ၶိုၼ်းထုၵ်ႇၸုမ်းယႂ်ႇၼႂ်းဢီႇတလီႇ သီႇရီႇဢေႇ မိူၼ်ၸိူင်ႉၼင်ႇ ၸူႇဝႅၼ်ႇတတ်ႉၼၼ်ႉ သိုဝ်ႉတူဝ်မႃး မိူဝ်ႈပီ 2004 တေႃႇထိုင်ပီ 2006 ၼႂ်းၼၼ်ႉၵေႃႈ ၶဝ်လႆႈလူင်းလဵၼ်ႈၵႂႃႇ 70 ပွႆးလႄႈ ယဝ်ႉၵေႃႈ သၢင်းလႆႈထိုင်ပဵၼ် 26 ၵူဝ်း ဢွၼ်ဢဝ်ၸုမ်းလႆႈထႅၼ်ႈၵွၵ်းသူးထိုင်ပဵၼ်သွင်ပွၵ်ႈ။ ဝၢႆးသေၼၼ်ႉတေႃႇမႃးၵေႃႈ ၶိုၼ်းထုၵ်ႇဢိၼ်ႇတႃႇမီႇလၢၼ်ႇၼႆႉၼႆၶႃႈၼေႃႈ ၶိုၼ်းသိုဝ်ႉတူဝ်မႃး မိူဝ်ႈပီ 2006 တေႃႇထိုင်ပီ 2009 ၶဝ်လႆႈလူင်းလဵၼ်ႈပၼ်တင်းမူတ်း 88 ပွႆးလႄႈ သၢင်းလႆႈထိုင်ပဵၼ် 66 ၵူဝ်း ဢွၼ်ဢဝ်ၸုမ်းလႆႈထႅၼ်ႈၵွၵ်းသူး ဢီႇတလီႇ သီႇရီႇဢေႇ ထိုင်ပဵၼ်သၢမ်ပွၵ်ႈလႄႈ သူႇပႃႇၶပ်ႉထႅင်ႈသွင်ပွၵ်ႈ။ ဝၢႆးသေၼၼ်ႉၵေႃႈ ၶိုၼ်းထုၵ်ႇပႃႇသီႇလူဝ်ႇၼႃႇၼႆၶႃႈၼေႃႈ တီႈသိုဝ်ႉတူဝ်ၶဝ်မႃး မိူဝ်ႈပီ 2009 တေႃႇထိုင်ပီ 2011 ၶဝ်လႆႈလူင်းလဵၼ်ႈပၼ်တင်းမူတ်း 29 ပွႆးလႄႈ သၢင်းလႆႈထိုင်ပဵၼ် 22 ၵူဝ်း ယဝ်ႉၵေႃႈ ဢွၼ်ဢဝ်ၸုမ်းလႆႈထႅၼ်ႈၵွၵ်းသူး သပဵၼ်ႇ လႃႇလီႇၵႃႇ ၼိုင်ႈပွၵ်ႈလႄႈ ၵူဝ်ႇပႃႇတေႇလေႇ ၼိုင်ႈပွၵ်ႈ ယဝ်ႉၵေႃႈ ယူႇၾႃႇ သူႇပႃႇၶပ်ႉ ၼိုင်ႈပွၵ်ႈလႄႈ တင်း ၾီႇၾႃႇ ၶလပ်ႉ ဝိူဝ်းၶပ်ႉ ထႅင်ႈၼိုင်ႈပွၵ်ႈ။ ယွၼ်ႉပိူဝ်ႈဝႃႈ ၶဝ်မီးပၼ်ႁႃၵၼ်တင်း ႁူဝ်ၼႃႈၽူႈၸတ်းၵၢၼ်ၸုမ်း မိူၼ်ၸိူင်ႉၼင်ႇ ပႅပ်ႉ ၵွၼ်ႇတီႇယူဝ်ႇလႃႇလႄႈ ဝၢႆးသေၼၼ်ႉတေႃႇမႃးၵေႃႈ လႆႈထုၵ်ႇ ဢေႇသီႇမီႇလၢၼ်ႇ ႁိမ်တူဝ်မႃး မိူဝ်ႈပီ 2011 လႄႈ ပီ 2012 ၼၼ်ႉ ၶဝ်ၵေႃႈသိုဝ်ႉၶၢတ်ႇ။ ဝၢႆးသေၼၼ်ႉတေႃႇမႃး ဢမ်ႇႁိုင်ၼႆၶႃႈၼေႃႈ ၵေႃႈၶိုၼ်းထုၵ်ႇ PSG ဢမ်ႇၼၼ်ၵေႃႈ ႁွင်ႉဝႃႈ ပႃႇရီႇ သႅင်ႇၸႃႇမႅင်ႇ ၼႆၶႃႈၼေႃႈ ၶိုၼ်းသိုဝ်ႉတူဝ်ၶဝ်မႃးယူႇ မိူဝ်ႈပီ 2012 တေႃႇထိုင်ပီ 2016 ၶဝ်လႆႈလူင်းလဵၼ်ႈပၼ်တင်းမူတ်း 122 ပွႆး ယဝ်ႉၵေႃႈ သၢင်းလႆႈထိုင် 156 ၵူဝ်း ဢွၼ်ဢဝ်ၸုမ်းလႆႈထႅၼ်ႈၵွၵ်းသူး ပိၼ်ႇတိတ်ႉလီႇၵူး သီႇပွၵ်ႈ ယဝ်ႉၵေႃႈ လိၵ်ႉၶပ်ႉထႅင်ႈပႅတ်ႇပွၵ်ႈလႄႈ ၵၢႆပဵၼ်ၽူႈလဵၼ်ႈၵိုၵ်းပိုၼ်း ၼႂ်းပိၼ်ႇတိတ်ႉလီႇၵူး တီႈဢၼ်သၢင်းၵူဝ်းလႆႈၼမ်လိူဝ်သေပိူၼ်ႈ တေႃႇထိုင်ဝၼ်းမိူဝ်ႈၼႆႉ။ ဝၢႆးသေၼၼ်ႉၵေႃႈ ၶိုၼ်းထုၵ်ႇ မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ တီႈသိုဝ်ႉတူဝ်ၶဝ်မႃး မိူဝ်ႈပီ 2016 တေႃႇထိုင်ပီ 2018 ၶဝ်လႆႈလူင်းလဵၼ်ႈပၼ်တင်းသဵင်ႈတင်းမူတ်း 33 ပွႆးလႄႈ ယဝ်ႉၵေႃႈ သၢင်းလႆႈထိုင်ပဵၼ် 29 ၵူဝ်း ယဝ်ႉၵေႃႈ ဢွၼ်ဢဝ်ၸုမ်းလႆႈထႅၼ်ႈၵွၵ်းသူး FA ၶပ်ႉ ၼိုင်ႈပွၵ်ႈ ယူႇၾႃႇ ယူႇရူဝ်ႇပႃႇလိၵ်ႉ ထႅင်ႈၼိုင်ႈပွၵ်ႈလႄႈ ၶွမ်ႇမိဝ်ႇၼီႇတီႇ သျိဝ်း ထႅင်ႈၼိုင်ႈပွၵ်ႈ။ ဝၢႆးသေၼၼ်ႉၵေႃႈ ၶိုၼ်းထုၵ်ႇ မိူၼ်ၸိူင်ႉၼင်ႇ LA ၵႃႇလႅၵ်ႉသီႇ ဢၼ်ပဵၼ်လိၵ်ႉၼႂ်းမိူင်းဢမေႇရိၵၢၼ်ႇၼၼ်ႉ သိုဝ်ႉတူဝ်ၵႂႃႇ မိူဝ်ႈပီ 2018 တေႃႇထိုင်ပီ 2019 ၶဝ်လႆႈလူင်းလဵၼ်ႈပၼ်တင်းမူတ်း 58 ပွႆးလႄႈ ယဝ်ႉၵေႃႈ သၢင်းလႆႈထိုင်ပဵၼ် 53 ၵူဝ်း။ ဝၢႆးသေၼၼ်ႉၵေႃႈ ၶိုၼ်းမႃးယူႇၼႂ်း ဢေႇသီႇမီႇလၢၼ်ႇ ၶိုၼ်းၼႆၶႃႈၼေႃႈ မိူဝ်ႈပီ 2020 တေႃႇထိုင်ပီ 2023 တင်းသဵင်ႈတင်းမူတ်း ၶဝ်လႆႈလူင်းလဵၼ်ႈပၼ် ဢေႇသီႇမီႇလၢၼ်ႇ 125 ပွႆးလႄႈ ယဝ်ႉၵေႃႈ သၢင်းလႆႈထိုင် 83 ၵူဝ်း ယဝ်ႉၵေႃႈ ဢွၼ်ဢဝ်ၸုမ်း ဢေႇသီႇမီႇလၢၼ်ႇၼႆႉ လႆႈထႅၼ်ႈၵွၵ်းသူး မိူၼ်ၸိူင်ႉၼင်ႇ ဢီႇတလီႇ သီႇရီႇဢေႇ ၼၼ်ႉ သွင်ပွၵ်ႈ ယဝ်ႉၵေႃႈ ဢီႇတလီႇ သူႇပႃႇၶပ်ႉ ထႅင်ႈၼိုင်ႈပွၵ်ႈ။ ဝၢႆးသေၼၼ်ႉ ၶဝ်ၵေႃႈ ထူပ်းလွင်ႈမၢတ်ႇၸဵပ်းမႃးယူႇတႃႇသေႇလႄႈ ထိုင်မႃးၼႂ်းပီ 2023 လိူၼ်ထီႉ 6 ဝၼ်းထီႉ 4 မိူဝ်ႈဝၼ်းဢႃးတိတ်ႉၼၼ်ႉၵေႃႈ ၶဝ်လႆႈတႅပ်းတတ်းသဵၼ်ႈၸႂ် ၵိုတ်းလိုဝ်ႈၵၢၼ်လဵၼ်ႈမၢၵ်ႇၼင် ၼႂ်းတူင်ႇဝူင်းၵၢၼ်ၾုတ်ႉပေႃးၼႆႉ ၵႂႃႇယူႇၼႆၶႃႈဢေႃႈ။ ဢွၼ်ပႃးဢဝ်ၸုမ်းတီႈဢၼ်ၶဝ်လူင်းလဵၼ်ႈ တင်းသဵင်ႈတင်းမူတ်း လႆႈထႅၼ်ႈၵွၵ်းသူးထိုင်ပဵၼ် 30 ပၢႆ ယဝ်ႉၵေႃႈ သၢင်းၵူဝ်းလႆႈထိုင် 501 ၵူဝ်းလႄႈ ယဝ်ႉၵေႃႈ သူးသုၼ်ႇတူဝ် ၽူႈလဵၼ်ႈၵတ်ႉၶႅၼ်ႇ ထႅင်ႈတင်းၼမ်တင်းလၢႆ တီႈၶႃႈဢမ်ႇလႆႈလၢတ်ႈပႃးၼႆၶႃႈၼေႃႈ။ ပေႃးမႃးတူၺ်းၶိုၼ်း ၼႂ်းၸၼ်ႉၸိုင်ႈမိူင်းသဝီႇတဵၼ်ႇၼၼ်ႉၵေႃႈ ၶဝ်လႆႈလူင်းလဵၼ်ႈပၼ် တင်းသဵင်ႈတင်းမူတ်း 121 ပွႆး ယဝ်ႉၵေႃႈ သၢင်းၵူဝ်းလႆႈထိုင်ပဵၼ် 62 ၵူဝ်းလႄႈ ပဵၼ်ၽူႈလဵၼ်ႈၵိုၵ်းပိုၼ်း ၼႂ်းၸၼ်ႉၸိုင်ႈမိူင်း ဢၼ်သၢင်းၵူဝ်းလႆႈၼမ်လိူဝ်သေပိူၼ်ႈၵႂႃႇယဝ်ႉၼႆၶႃႈဢေႃႈ။ သိုၵ်းပိုၼ်းၶွင်ၶဝ် တင်းသဵင်ႈတင်းမူတ်းၼႆႉၵေႃႈ တေထုၵ်ႇမၵ်းမၢႆဢဝ်ဝႆႉ ၼႂ်းတူင်ႇဝူင်းၵၢၼ်မၢၵ်ႇၼင်ၼႆႉ ၵႂႃႇပဵၼ်တီႈမၢႆတွင်းၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ တေလႆႈဝႃႈ ၸၢတ်ႈပၢၼ်ၶဝ်ၼႆႉၵေႃႈ မီးတၢင်းၶႂ်ႈႁႆႈ မီးတၢင်းၶႂ်ႈၶူဝ် ယဝ်ႉၵေႃႈ မီးထႅင်ႈတၢင်းမူၼ်ႈသိူဝ်း မီးသမ်ႇပေႃးတဵမ်ဢရသႃႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ပွၵ်ႈႁိူၼ်းမိူဝ်းၼႂ်းတူႈယဵၼ် ဢၼ်မီးလဝ်ႈမီးပီႇယႃႇ ပေႃးတဵမ်တူႈယဵၼ်ဝႆႉၼၼ်ႉ ၵၢႆပဵၼ်ၶဝ်ႈမုၼ်း ၼမ်ႉဝၢၼ်လႄႈ ၽိတ်ႉသႃႇ ဢၼ်ၵႃႈၶၼ်ယႂ်ႇ ဢဝ်သႂ်ႇဝႆႉပၼ်လုၵ်ႈပၼ်မေးၵိၼ်လႄႈ မီးႁိူၼ်းၵႃႈၶၼ်ယႂ်ႇလႄႈ မီးလူတ်ႉၵႃႈၶၼ်ယႂ်ႇ ပၼ်လုၵ်ႈမေးၶဝ်ၶီႇ ယွၼ်ႉပိူဝ်ႈဝႃႈ ၶဝ်ဢိမ်ႇမိူဝ်ႇလွင်ႈၸၢတ်ႈပၢၼ် မိူဝ်ႈၶဝ်ၵေႃႉလဵၵ်ႉၼၼ်ႉၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းပိုၼ်းၸၢႆး တီႈမီးၸိုဝ်ႈဝႃႈ သလႃႇတၢၼ်ႇ ဢီႇပရႃႇႁိမူဝ်းဝိတ်ႉ ဢၼ်ၵႂၢမ်းမၢၼ်ႈၶဝ်ႁွင်ႉဝႃႈ ၽယဵၼ်ႇၸီး သလႃႇတၢၼ်ႇ ဢီႇပရႃႇႁိမူဝ်းဝိတ်ႉလႄႈ ဢၼ်ထႆးၶဝ်ႁွင်ႉဝႃႈ พระเจ้าซลาตัน อิบราฮิโมวิช ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶွင်ႉယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။